မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉႁဝ်း ၵူႈၵေႃႉၵူႈၵူၼ်းၶႃႈ။ ၽူႈထွမ်ႇငိၼ်းၵူႈၵေႃႉၶႃႈ မႂ်ႇသုင်ၶႃႈ။ ႁၵ်ႉၵူႈၵေႃႉၶႃႈ မႂ်ႇသုင်ၶႃႈ။ ၼႄႉၼမ်းတူဝ်ၶႃႈ သြႃႇမိူင်းလီ တေတူၺ်းပၼ်မၢႆၽူင်း ပေႃႈမႄႈပီႈၼွင်ႉၶဝ် မၢႆၽူင်းၸွင်ႇလီဢမ်ႇလီ တေတူၺ်းပၼ်ၶႃႈ။ ယဝ်ႉၵေႃႈ တေလၢတ်ႈပႃးလွင်ႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း တီႈၼႂ်းမိူင်းတႆးႁဝ်းမီးယဝ်ႉ။ ပေႃးႁဝ်းမီးၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ႁဝ်းၵေႃႈသူးတွင်းမုင်ႈမွင်း ႁႂ်ႈမိူင်းတႆးႁဝ်း မၢၵ်ႈမီး မိူၼ်ၼင်ႇမိူင်းထႆး၊ ႁႂ်ႈမိူင်းတႆးႁဝ်း ၵတ်းယဵၼ် မိူၼ်ၼင်ႇမိူင်းထႆး၊ ႁႂ်ႈမိူင်းတႆးႁဝ်း ၶိုၼ်ႈယႂ်ႇ မိူၼ်ၼင်ႇမိူင်းထႆး၊ ႁႂ်ႈလႆႈပဵၼ်မိူင်းဢၼ်မၢၵ်ႈမီး ၵၢၼ်မၢၵ်ႈမီး ၶိုၼ်ႈယႂ်ႇႁိူဝ်ႈႁိူင်း မိူၼ်ၼင်ႇမိူင်းထႆး၊ လႆႈႁဵတ်းလူႇ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ႁူမ်ႁူမ်ၸူမ်းၸူမ်းၸွမ်းၵၼ်ၶႃႈၼေႃႈ။ ႁႂ်ႈလႆႈၶိုၼ်ႈယႂ်ႇမႂ်ႇသုင် ႁႂ်ႈလႆႈမၢၵ်ႈမီး ႁႂ်ႈလႆႈယူႇလီၵိၼ်ဝၢၼ် ၼႃႈၵၢၼ်ၶိုၼ်ႈယႂ်ႇႁိူဝ်ႈႁိူင်း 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 ၵူႈၵေႃႉၵူႈၵူၼ်းၶႃႈ။ ပေႃႈမႄႈပီႈၼွင်ႉႁဝ်း ၸိူဝ်းယူႇၸမ် ၵႂႃႇဝႆႈလႆႈၶႃႈဢေႃႈၼႃႈ၊ ၵႂႃႇဝႆႈလႆႈၶႃႈ။ ဢဝ်တဵၼ်းႁွမ် ဢဝ်တဵၼ်းႁွမ်ၼႆႉ ၵႂႃႇတႆႈ 36 တူၼ်ႈ ၵႂႃႇလူႇ တၢင်းလူႇၵေႃႈလႆႈ လူႇဢသၢၵ်ႈလွတ်ႈ လူႇမၢၵ်ႇမႆႉမၢၵ်ႇတွၵ်ႇ ဢသၢၵ်ႈလွတ်ႈ လူႇၶဝ်ႈမုၼ်း ဢသၢၵ်ႈလွတ်ႈ တၢင်းၵိၼ်တၢင်းယမ်ႉ လူႇဢသၢၵ်ႈလွတ်ႈ လူႇမွၵ်ႇ ၶဝ်ႈတႅၵ်ႇ မွၵ်ႇ တဵၼ်းႁွမ် ၸိူဝ်းၼႆႉလီလိူဝ်ပိူၼ်ႈၶႃႈယဝ်ႉၼႃႈ၊ တဵၼ်းႁွမ်ၼႆႉလီလိူဝ်ပိူၼ်ႈ။ ပေႃးဝႃႈတႆႈတဵၼ်းႁွမ် တိူင်ႇၵၢဝ်ႇႁႃ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းဢိူဝ်ႈ၊ ၶႃႈမႃးလူႇမႃးဝႆႈၸဝ်ႈႁဝ်း ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း၊ ၶႃႈမႃးလူႇမႃးဝႆႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းႁဝ်း ၼႆ ပေႃးဝႃႈၸိူင်ႉၼၼ်သၢမ်ၵမ်းၼႃႈ၊ ဝႃႈသၢမ်ၵမ်း ၸဝ်ႈႁဝ်းၵေႃႈလႆႈယိၼ်းၼႃႈ။ ၸဝ်ႈႁဝ်းမီးၵူႈတီႈ၊ ၸဝ်ႈႁဝ်းမီးၵူႈမိူင်း၊ ၸဝ်ႈႁဝ်းမီးၵူႈတီႈ၊ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း မၼ်းမိူၼ်ၼင်ႇၶုၼ်သိၵ်ႈယႃးၶႃႈ။ ပေႃးဝႃႈယွၼ်းပေႃးၼႆၵေႃႈလႆႈ၊ ပေႃးဝႃႈဝႆႈပေႃးၼႆ ၸဝ်ႈၵေႃႈႁူႉၵမ်းလဵဝ်။ ဝႆႈတဵၼ်းႁွမ် တဵၼ်းႁွမ်ၼႃႈ၊ လီလိူဝ်ပိူၼ်ႈၼႆႉ ပဵၼ်တဵၼ်းႁွမ်ၶႃႈ၊ တဵၼ်းႁွမ်ၶႃႈၼေႃႈ။ ဢဝ်တဵၼ်းႁွမ်ဝႆႈၼႃႈ၊ မွၵ်ႇႁေ တဵၼ်းႁွမ်ႁေၼႃႈ၊ ဢၼ်ၼႆႉလီလိူဝ်ပိူၼ်ႈဢႃႈ။ ပေႃးတၢင်းလူႇၼႆႉ ဢၼ်လီလိူဝ်ပိူၼ်ႈၼႆႉ မၢၵ်ႇမႆႉၶႃႈၼႃႈ၊ မၢၵ်ႇမႆႉ မၢၵ်ႇမႆႉလႆႈၵူႈမဵဝ်းၶႃႈ၊ ဢၼ်ၵူၼ်းႁဝ်းၵိၼ်ၼႃႈ။ ပေႃးပဵၼ်ၵူၺ်ႈၶႅၼ်းလီဢႃႈ၊ ၵူၺ်ႈသုၵ်း ၵူၺ်ႈႁွမ် ၵူၺ်ႈႁွမ် ၵူၺ်ႈတႆး ၵူၺ်ႈတႆး ၵူၺ်ႈႁွမ် ၵူၺ်ႈမူသီ ၵူၺ်ႈၼိဝ်ႉမိုဝ်းၼၢင်း ၵူၺ်ႈၶႆႇ ၵူၺ်ႈသူမ်ႈ လႆႈမူတ်းဢႃႈၼႃႈ။ ၵူၺ်ႈတႆးဢၼ်ဝႃႈၵေႃႈ မဵဝ်းပိူၼ်ႈဢဝ်သႂ်ႇၽိူၼ်ၶူးၼၼ်ႉၼႃႈ ၵူၺ်ႈတႆး။ ၵူၺ်ႈႁွမ်ၼႆတႄႉ ႁူႉၸၵ်းၵၼ်ၼေႃႈ။ ၵူၺ်ႈမူသီဢၼ်ဝႃႈၵေႃႈ တူၼ်ႈတႅမ်ႇၶႃႈၼႃႈ။ ၵူၺ်ႈၶႆႇဢၼ်ဝႃႈသမ်ႉ ဢမ်ႇပေႃးယႂ်ႇ။ ၵူၺ်ႈသူမ်ႈဢၼ်ဝႃႈသမ်ႉ ပိူၵ်ႇလႅင်။ ၵူၺ်ႈသင်ၵေႃႈလႆႈၼႃႈ၊ ပေႃးပဵၼ်ၵူၺ်ႈၼႆႉ ဢဝ်လူႇဢဝ်တၢၼ်း ပေႃႈမႄႈပီႈၼွင်ႉႁဝ်း တေႁၼ်ၽွၼ်းလီမၼ်းၶႃႈယဝ်ႉ။ တင်ႈတႄႇဢဝ် ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းႁဝ်း ယဝ်ႉယႃႇသေႇၶႃႇလီငၢမ်း ၵူၼ်းႁဝ်းၵူႈၵေႃႉ တေလႆႈယူႇလီၵိၼ်ဝၢၼ် လွတ်ႈၽေးလွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်း ယေႃးၵႃႇ ယေႃးၵႃႇဢၼ်ပဵၼ်ၽီၶဝ်ႈၵူၼ်း ၽီႁဵတ်းတီႈၵူၼ်း ၽဵတ်ႇလွၵ်ႇ ၽီလွၵ်ႇ ၸိူဝ်းၼၼ်ႉၼႆႉ ဢမ်ႇလႆႈၵူဝ်ၶႃႈ ဢမ်ႇလႆႈၵူဝ်။ ပေႃးဝႃႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းႁဝ်း လႆႈမိူဝ်းမီးဝႆႉၼႂ်းမိူင်းတႆးဢႃႉ ဢမ်ႇလႆႈၵူဝ်။ လွင်ႈပိူၼ်ႈၼိၵ်ႈၼၢမ်ႇႁဝ်းၵေႃႈ ဢမ်ႇလႆႈၵူဝ်ၶႃႈ။ ပိူၼ်ႈၼိၵ်ႈၼၢမ်ႇၵေႃႈ ဢမ်ႇတိူဝ်ႉဢဝ်။ လွင်ႈၽဵတ်ႇ လွင်ႈၽီ လွင်ႈၽိူဝ်ႉ လွင်ႈၽီ ဢၼ်တီႈမဵဝ်းဢမ်ႇလီၼၼ်ႉ ဢမ်ႇလႆႈၵူဝ်ၶႃႈ။ ၼႂ်းၵႃႇၼၼႆႉ ဝႆႉၸႂ်ၵျေႃႇၵျေႃႇ ၼႃႇ။ ဝႆႈၽြႃးပဵၼ်ၸဝ်ႈ ဝႆႈၽြႃးပဵၼ်ၸဝ်ႈ ဝႆႈၽြႃးမျၢတ်ႈ တြႃးမျၢတ်ႈ ဝႆႈၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ ဝႆႈပေႃႈ ဝႆႈမႄႈ ဝႆႈၶူးပႃးဢႃႇၸၢၼ်ႇ ဝႆႈၽူႈယႂ်ႇၵူၼ်းလူင် ယဝ်ႉၵေႃႈ ဝႆႈၸဝ်ႈပႃႈငိုၼ်း ၸဝ်ႈပႃႈၶမ်းၶႃႈ။ တေလႆႈပဵၼ်သထေးၶႃႈ တေလႆႈပဵၼ်သထေး ၵူႈၵေႃႉၵူႈၵူၼ်း ၸိူဝ်းဢၼ်ပဵၼ်ၵူၼ်းႁူႉၵုင်ႇၵျေးၸူးၼႃႇ။ 09424923339 ဢေႃႈ လီၶႃႈဢေႃႈ လီၶႃႈဢေႃႈ။ မီးပီႈၼွင်ႉထၢမ်မႃး မၢႆၽူင်း ၸိုဝ်ႈႁွင်ႉဝႃႈ ၸၢႆးၸၢႆး မၢႆၽူင်းဢၼ်ၼႆႉ ၸွင်ႇလီၶႃႈ ၼႆၼေႃႈ။ တူၺ်းပၼ်ဢဝ်ၶႃႈၼႃႈ လီဢဝ်ၶႃႈ တူၺ်းပၼ်ဢဝ်ၶႃႈ။ ၵႃႈၸူဝ်ႈ ပေႃႈမႄႈပီႈၼွင်ႉႁဝ်း ပႆႇမႃးထၢမ် ႁဝ်းၵေႃႈတေဢုပ်ႇလွင်ႈၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ႁႂ်ႈပေႃႈမႄႈပီႈၼွင်ႉၶဝ် လႆႈႁူႉဝႆႉ လွင်ႈသိုပ်ႇပိုၼ်းမၼ်း မီးၼႂ်းလိၵ်ႈပိတၵၢတ်ႈသၢမ်ၵွင်။ သိုပ်ႇပိုၼ်းၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း မီးၼႂ်းလိၵ်ႈပိတၵၢတ်ႈသၢမ်ၵွင် ၼႃႇ။ ၼႂ်းမိူင်းၵျႃႇပၢၼ်ႇ မိူင်းၵျႃႇပၢၼ်ႇ ပိူၼ်ႈၵေႃႈၼပ်ႉထိုဝ်သႃႇသၼႃႇပုတ်ႉထၽြႃးပဵၼ်ၸဝ်ႈႁဝ်း ပိူၼ်ႈၵေႃႈႁဵတ်းႁၢင်ႈဝႆႉ ၵႂၢမ်းၵျႃႇပၢၼ်ႇ ၼႃႇ ၵႂၢမ်းၵျႃႇပၢၼ်ႇ ပိူၼ်ႈႁွင်ႉဝႃႈ ၽိသမွၼ်ႉ ၽိသမွၼ်ႉ။ ပေႃးဝႃႈ ၽိသမွၼ်ႉၼႆႉ ပွင်ႇဝႃႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ၼႃႇ ၸဝ်ႈလဵဝ်ၵၼ်ၶႃႈ။ ပေႃးဝႃႈ ၼႂ်းမိူင်းၶႄႇ ၼႂ်းမိူင်းၶႄႇ ၼပ်ႉထိုဝ်သႃႇသၼႃႇပုတ်ႉထၽြႃးပဵၼ်ၸဝ်ႈမိူၼ်ၵၼ် ၶႄႇၶဝ်ၵေႃႈႁဵတ်းႁၢင်ႈဝႆႉ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ၵႂၢမ်းၶႄႇၶဝ်ႁွင်ႉဝႃႈ သႆးသိင်ႇဢေႉ ၼႃႇ သႆးသိင်ႇဢေႉ။ ၵမ်းၼႆႉ ၼႂ်းမိူင်းတိပႅတ်ႉ ၼႃႇ မိူင်းတိပႅတ်ႉ ၵူၼ်းမိူင်းတိပႅတ်ႉၶဝ် ပိူၼ်ႈၵေႃႈၼပ်ႉထိုဝ်သႃႇသၼႃႇပုတ်ႉထၽြႃးပဵၼ်ၸဝ်ႈႁဝ်းမိူၼ်ၵၼ် ၶဝ်ၵေႃႈႁဵတ်းဝႆႉႁၢင်ႈၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ဢၼ်ၼၼ်ႉႁွင်ႉဝႃႈ သမ်ႇၽႃႇလႃႇ ၼႃႇ သမ်ႇၽႃႇလၼၼ်ႉၼႃႇ ပေႃးၵႂၢမ်းမၢၼ်ႈတႄႉၼႃႇ။ မႂ်ႇသုင်ၶႃႈ။ ဢေႃႈ ၸႂ်ႈၶႃႈဢေႃႈ။ လုင်းသြႃႇမိူင်းလီ တိုၵ်ႉထၢႆႇထွတ်ႈသူတ်းၶႃႈဢေႃႈ။ ဢေႃႈ ယူႇတီႈလႂ်ၼႆႉ ယူႇမိူင်းလႂ်။ ယူႇသႅၼ်ဝီ။ ဢေႃႈ ယူႇသႅၼ်ဝီ။ တီႈပၢင်လူင်မီးဢေႃႈ။ မႃးပူႇၸႃႇ မႃးသိုဝ်ႉဢဝ်တီႈပၢင်လူင်မိူဝ်းဢႆႈ။ ပေႃးမိူဝ်းႁွတ်ႈႁိူၼ်းယဝ်ႉၵေႃႈ ပေႃးသြႃႇတေလၢတ်ႈၼႄလၢႆးမၼ်းၼႃႇ။ ပၢင်လူင်လွႆလႅမ်ၼႆႉ ပၢင်လူင်တွင်ႇ လုၵ်ႉတွင်ႇၵျီးမႃးလွႆလႅမ် လုၵ်ႉလွႆလႅမ်မႃးပၢင်လူင်ႁႂ်ႈၼႆႉ။ ဢေႃႈ ၵမ်း ဢဝ်သိူဝ်ႈသူင်ႇမႃးလႄႈ ပေႃးသြႃႇတႆႈတဵၼ်းပၼ် ပေႃးလႆႈယူႇတီႈၵုင်းထဵပ်ႈၵေႃႈ ၼႃႇ ဢဝ်သိူဝ်ႈသူင်ႇမႃးၼႃႇ ၵႂႃႇသူင်ႇပႆသၼီးဢႃႉၼႃႇ။ တွင်ႈမီးလၢႆးႁိုဝ်။ သူင်ႇမႃးၼေႃႈ။ ဢေႃႈၶႃႈ ၵမ်းပေႃးသြႃႇသူင်ႇပၼ်ၼႃႇ။ ၶႃႈ ဢေႃႈၶႃႈ ဢေႃႈၶႃႈ။ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ တီႈမိူင်းတိပႅတ်ႉ မိူင်းတိပႅတ်ႉ ပိူၼ်ႈႁွင်ႉဝႃႈ သမ်ႇၽႃႇလႃႇ ၼႃႇ။ ၵႂၢမ်းတိပႅတ်ႉၼႆႉ သမ်ႇၽႃႇလႃႇ။ ပေႃးၵႂၢမ်းမၢၼ်ႈၼႆႉ ပိူၼ်ႈဝႃႈ သမ်ႇၽႃႇလ ၼၼ်ႉၼႃႇ သမ်ႇၽႃႇလ။ ဢၼ်ၼၼ်ႉၵေႃႈ ၸိုဝ်ႈၸဝ်ႈၵေႃႈယဝ်ႉ ပိူၼ်ႈႁွင်ႉဝႃႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ၼႃႇ။ ပေႃးၼႂ်းမိူင်းတႆး မိူင်းမၢၼ်ႈ ၸိုဝ်ႈၸဝ်ႈၼႆႉ မီးလၢႆတီႈယူႇ ၵူၺ်းၵႃႈ တႅမ်ႈဝႆႉဝႃႈ ၸဝ်ႈၵုဝေႇလ ၼႃႇၶႃႈ။ ဢေႃႈ ၸဝ်ႈၵုဝေႇလ ၼႃႇ။ ပေႃးၼႂ်းမိူင်းမၢၼ်ႈ မိူင်းတႆးသမ်ႉ ပေႃးၼႂ်းမိူင်းထႆးသမ်ႉ ၼႂ်းမိူင်းထႆး ပိူၼ်ႈသမ်ႉတႅမ်ႈဝႆႉ ၸဝ်ႈထၢဝ်ႉဝဵတ်ႉသုဝၼ်း ၼႆၶႃႈၼႆႉ။ ထၢဝ်ႉဝဵတ်ႉသုဝၼ်း ၼႆၶႃႈၼႆႉ။ ဢၼ်ၼႆႉပဵၼ်ၸဝ်ႈပႃႈငိုၼ်း ၸဝ်ႈပႃႈၶမ်း။ ၵမ်းၼႆႉ ႁဝ်းသမ်ႉမႃးတူၺ်း ၼႂ်းမိူင်းတႆးႁဝ်း ပေႃးႁဝ်းဝႃႈ ႁွင်ႉၸွမ်းပီႈၼွင်ႉထႆး ႁဝ်းၵေႃႈဝႃႈ ထၢဝ်ႉဝဵတ်ႉသုဝၼ်း ၼႃႇ။ ပေႃးႁဝ်းႁွင်ႉၸွမ်းပီႈၼွင်ႉထႆး ပေႃးႁဝ်းတၢင်ႇၸိုဝ်ႈတႆးႁဝ်း ပေႃးႁဝ်းတၢင်ႇၸိုဝ်ႈတႆးႁဝ်း လုင်းသြႃႇၵေႃႈဝႃႈ ၸဝ်ႈပႃႈငိုၼ်း ၸဝ်ႈပႃႈၶမ်း။ ၵူၺ်းၵႃႈ ၵူၼ်းၵမ်ႈၼမ်ၵေႃႈ ႁွင်ႉၸွမ်းပေႃႈသြႃႇ ၸဝ်ႈပႃႈငိုၼ်း ၸဝ်ႈပႃႈၶမ်းၶႃႈ။ ယဝ်ႉၵေႃႈ ပေႃးတေႁွင်ႉၸွမ်းၵႂၢမ်းမၢၼ်ႈၵေႃႈဝႃႈ ၸဝ်ႈၵုဝေႇလ ၼႃႇ။ ဢၼ်ၼႆႉ ၼႂ်းမိူင်းတႆးႁဝ်းၼႆႉ ဢၼ်ၸဝ်ႈပႃးၼႆႉ ၸဝ်ႈပႃႈငိုၼ်း ၸဝ်ႈပႃႈၶမ်း တႅမ်ႈလူႇဝႆႉ ပိူၼ်ႈႁွင်ႉဝႃႈ ၵမ်ႇၽဝႃႇ ၽတ်းၵမ်ႇၽဝႃႇ။ ပေႃးဝႃႈ ၵူၼ်းယူႇဢမ်ႇလီ ၵူၼ်းၽိူဝ်ႉၶဝ်ႈၽီၶဝ်ႈ ဢမ်ႇၼၼ်ၵေႃႈ ၼႂ်းဝၢၼ်ႈၼႂ်းၼႃး ၵိူတ်ႇႁႃႈ ၵႃႇလ ႁႃႈဝၢၼ်ႈလႅင်မိူင်း ဝူဝ်းၵႂၢႆး ပဵၼ်တၢင်းပဵၼ် ၵူၼ်းၵႆႉပဵၼ်တၢင်းပဵၼ်လႄႈ ၵႆႉလူႉၵႆႉတၢႆၼမ်ၼႃႇလႄႈ ပိူၼ်ႈၵႂႃႇပၢင်းၸဝ်ႈႁဝ်းၶဝ် သင်ႇၶႃႇၸဝ်ႈၶဝ်မႃး ႁႃႈတူၼ်ႁႃႈပႃး ၸဵတ်းတူၼ်ၸဵတ်းပႃး ၵဝ်ႈတူၼ်ၵဝ်ႈပႃး မႃးၽတ်းၵမ်ႇၽဝႃႇ ပိူၼ်ႈမႃးၽတ်း သုၼႃႇတု မေ ၽၼ်ႇတေ သင်ႇၶေႃး ပိူၼ်ႈႁိုတ်ႉသႂ်ႇၼၼ်ႉ ၵွပ်ႈပိူဝ်ႈဝႃႈ ၸဝ်ႈႁဝ်းတႅမ်ႈလူႇဝႆႉ ၽြႃးပဵၼ်ၸဝ်ႈဝႃႈ ႁႂ်ႈဢဝ်ၼႆႉႁေႃး ၵေႃႈဝႃႈ ၼႂ်းမိူင်းၵူၼ်းၼႆႉ ၽီႁၢႆႉၽီလိူင်ႇ မီးၼမ်ၼႃႇ ပုၼ်ႈတႃႇၸဝ်ႈရႁၢၼ်းသင်ႇၶႃႇၶဝ်ၸဝ်ႈ ၵႂႃႇၵျၢင်ႉတြႃး ၼႂ်းထိူၼ်ႇၼႂ်းၶိူဝ်း ယႃႇႁႂ်ႈၽီႁၢႆႉၽီလိူင်ႇၸိူဝ်းၼၼ်ႉ မႃးယႃႉမႃးယုင်ႈ လႄႈ ႁႂ်ႈၵူၼ်းမိူင်းၵေႃႈ လႆႈယူႇလီၵိၼ်ဝၢၼ်ၼႆ ပိူၼ်ႈၵေႃႈႁွင်ႉ ၽတ်းၵမ်ႇၽဝႃႇ ၼႃႇ။ ပိူၼ်ႈၼႂ်းမိူင်းတႆးႁဝ်း ပိူၼ်ႈၼႂ်းမိူင်းထႆးၼႆႉ ၵႂၢမ်းထႆးၼႆႉ ပိူၼ်ႈႁွင်ႉဝႃႈ ၽၼ်းယၵ်ႉ ၼႃႇ ၸဝ်ႈႁဝ်းတႅမ်ႈလူႇဝႆႉ။ ယဝ်ႉၵေႃႈ ပေႃးႁဝ်းတူၺ်းၼႂ်း ပလိၵ်ႈၵီႈ ပလိၵ်ႈလူင် ပလိၵ်ႈၸဝ်ႈ သုၵ်ႈထီႉပႅတ်ႇ ဢတႃႇၼႃႇတိယသုၵ်ႈ ၼၼ်ႉပဵၼ်သုၵ်ႈ ၸဝ်ႈႁဝ်းလႆႈတႅမ်ႈဝႆႉ လူႇၽြႃးပဵၼ်ၸဝ်ႈဝႆႉ ၼႃႇ။ ဢၼ်ၼႆႉ သိုပ်ႇပိုၼ်းမၼ်း မီးၼႂ်းလိၵ်ႈပိတၵၢတ်ႈသၢမ်ၵွင် ၼႃႇ။ သင်ဝႃႈ ၸဝ်ႈပႃႈငိုၼ်း ၸဝ်ႈပႃႈၶမ်းၼႆႉ မိူဝ်ႈပၢၼ်ၼိုင်ႈ ပၢၼ်ၸဝ်ႈပဵၼ်ၵူၼ်း ၸဝ်ႈမိူင်းၸဝ်ႈပဵၼ်ၵူၼ်း ပဵၼ်ၵူၼ်းယူဝ်းယူဝ်း ပဵၼ်ၵူၼ်းဝၢၼ်ႈၵူၼ်းၼႃးၼၼ်ႉ မၼ်းၸဝ်ႈႁဵတ်းၼမ်ႉဢွႆႈ ႁဵတ်းသူၼ်ဢွႆႈ ႁဵတ်းၵေႃႈ ဢိတ်ႇၼမ်ႉဢွႆႈၶၢႆ ၼႃႇ ဢိတ်ႇၼမ်ႉဢွႆႈၶၢႆ။ မၼ်းၸဝ်ႈဢိတ်ႇၶၢႆၼမ်ႉဢွႆႈ လဵင်ႉၼႃႈႁိူၼ်းတႃယေး လဵင်ႉလုၵ်ႈလဵင်ႉမေး။ ၵမ်းၼႆႉသမ်ႉ မၢၵ်ႈမီးၶိုၼ်ႈမႃးလႄႈ ႁဵတ်းၶိူင်ႈၼမ်ႉဢွႆႈၼႃႇ ၶိူင်ႈပၼ်ႇၼမ်ႉဢွႆႈၼၼ်ႉ ၸဵတ်းၶိူင်ႈ တႃႇႁူၵ်းၶိူင်ႈၼၼ်ႉသမ်ႉ ႁဵတ်းၶၢႆ ဢိတ်ႇၶၢႆတင်းဝၼ်းတင်းဝၼ်း ဢိတ်ႇၼမ်ႉဢွႆႈၵတ်ႉႁႂ်ႈၶၢႆ။ ၵူၺ်းၵႃႈ တႃႇၶိူင်ႈဢၼ်ယႂ်ႇလိူဝ်ပိူၼ်ႈ တႃႇၼိုင်ႈၶိူင်ႈသမ်ႉ မၼ်းၸဝ်ႈ ဢမ်ႇဢဝ်ၵႃႈမၼ်း။ ပေႃးၽႂ်မႃးၵေႃႈ လႆႈၵိၼ်ဢိမ်ႇၵိၼ်တဵမ် ၵူႈၵေႃႉၵူႈၵေႃႉ တေႃႇၸေႃႇသၢၵ်ႈ ၵူၼ်းႁိူၼ်းၵူၼ်းယေး ၸဝ်ႈသင်ႇၶႃႇရႁၢၼ်း ဢမ်ႇဝႃႈၽႂ်လႃႈ ၵူၼ်းၵႃႉၵူၼ်းၶၢႆ ပႆမႃးတင်းၼၼ်ႉ ၸဝ်ႈႁဝ်းၵေႃႈ ႁဵတ်းၸဝ်ႈတႃႇၼ လူႇၼမ်ႉဢွႆႈၵတ်း တေႃႇၸေႃႇသၢၵ်ႈ သေဝၢႆးသေ ၸဝ်ႈႁဝ်းလႆႈလူႇၼမ်ႉဢွႆႈၵတ်းယဝ်ႉ ထႅင်ႈၸၢတ်ႈ ၸဝ်ႈႁဝ်းသမ်ႉမႃးလႆႈၵိူတ်ႇပဵၼ်ၶုၼ်ႁေႃၶမ်း။ ၶုၼ်ႁေႃၶမ်းၼႆႉ ပိူၼ်ႈႁွင်ႉဝႃႈ ၶုၼ်ႁေႃၶမ်းပိင်ႇပသႃႇရ ၼႃႇ ၶုၼ်ႁေႃၶမ်းပိင်ႇပသႃႇရ။ ပေႃးၵႂၢမ်းထႆးၼႆႉ ပိူၼ်ႈႁွင်ႉဝႃႈ ၽိမ်ႇၽိသၢၼ်။ ၸဝ်ႈႁဝ်းပဵၼ်ၶုၼ်ႁေႃၶမ်းၼၼ်ႉ သမ်ႉလႆႈလူႇၽြႃးပဵၼ်ၸဝ်ႈ လႆႈလွင်းသွမ်း 15 ဝၼ်း သေဢမ်ႇၵႃး သမ်ႉလႆႈႁဵတ်းၵျွင်းဝူၺ်ႇလုဝုၼ်ႇ လူႇတၢၼ်းၽြႃးပဵၼ်ၸဝ်ႈ။ ၵျွင်းဝူၺ်ႇလုဝုၼ်ႇၼႆႉ ပေႃးၵႂၢမ်းတႆးႁွင်ႉဝႃႈ ၵျွင်းပႃႇမႆႉၼႆၶႃႈ။ ဝူၺ်ႇလုဝုၼ်ႇၼႆႉ ပွင်ႇဝႃႈ ပႃႇမႆႉၼႆၶႃႈ ၼႃႇ။ ႁဵတ်းလူႇၽြႃးပဵၼ်ၸဝ်ႈ ၵျွင်းဝူၺ်ႇလုဝုၼ်ႇ ပေႃးၵႂၢမ်းထႆးၼႆႉ ပိူၼ်ႈႁွင်ႉ ဝေႇလုဝၼ်ႇၼႆၶႃႈၼေႃႈ။ ဢၼ်ၼႆႉၶႃႈၼေႃႈ ၸဝ်ႈပႃႈငိုၼ်း ၸဝ်ႈပႃႈၶမ်း ၼႆႉ သိုပ်ႇပိုၼ်းပဵၼ်မႃးၸိူင်ႉၼၼ်။ ယဝ်ႉၵေႃႈ ၸဝ်ႈႁဝ်းသဵင်ႈသေ ပၢၼ်ၶုၼ်ႁေႃၶမ်း ပိင်ႇပသႃႇရယဝ်ႉ လႆႈၶိုၼ်ႈမိူဝ်းယူႇမိူင်းၼိပ်ႉပၢၼ်ႇ ၵေႃႈ ဢၼ်ႁဝ်းၶႃႈဝႃႈ ၸဝ်ႈပႃႈငိုၼ်း ၸဝ်ႈပႃႈၶမ်းၼႆႉၶႃႈ ပဵၼ်ပႃးၼႆႉၶႃႈဢေႃႈ။ မိူဝ်ႈၽြႃးပဵၼ်ၸဝ်ႈႁဝ်း ၵျွၵ်ႉၶိုၼ်ႈမိူဝ်းမိူင်းၽီ မိူဝ်းၶျွတ်ႈမႄႈၸဝ်ႈၼၼ်ႉ ဢၼ်မႃးၵႂႃႇပၢင်းၽီတင်းလၢႆ ၵႂႃႇႁွင်ႉၽီတင်းလၢႆ မႃးထွမ်ႇတြႃးၽြႃးပဵၼ်ၸဝ်ႈၼႆႉ ပဵၼ်ၸဝ်ႈပႃႈငိုၼ်း ၸဝ်ႈပႃႈၶမ်းၼႆႉ ဢွၼ်ႁူဝ်ၶႃႈ။ ဢေႃႈၶႃႈ ဢေႃႈၶႃႈ တၵ်ႉလၢႆးမႃးၼေႃႈ။ ဢေႃႈၶႃႈ သူင်ႇမႃးၼႃႇ။ ဢေႃႈၶႃႈ ႁၢႆၶႃႈ ဢေႃႈ လႆႈၶႃႈ သူင်ႇသိုဝ်ႈမႃးၼႃႇ။ ဢေႃႈၶႃႈ ဢေႃႈၶႃႈ တႅမ်ႈမႃးၸွမ်းၼႂ်းသိုဝ်ႈၼႃႇ တင်းၸိုဝ်ႈႁေ ဝၼ်းၵိူတ်ႇႁေၼႃႇ။ ၸိုဝ်ႈၼၢင်းသင်ၼႃႇ။ ယင်းၵေႃႈ ၼၢင်းသင်ၵေႃႈ ၸေႃးႁႃႉ တေႃး ၸေႃး ၸႃႉ ၸႃႉၼႆႉၼႃႇ။ ဢေႃႈ ဢီႇသေႃး။ ဢဝ် ဢီႈသေႃး သေႃးဝၼ်းသုၵ်းၼေႃႈ။ ၵမ်း ၵမ်း။ 085-614-8771 ဢၼ်ၼၼ်ႉလီၶႃႈဢေႃႈ လီၶႃႈဢေႃႈ။ ၵၼ်ႇတေႃးၶႃႈၼေႃႈ ပေႃးဝႃႈမိူဝ်ႈၵႆႈပီႈၼွင်ႉသႅၼ်ဝီ ၼၼ်ႉမႃးယူႇတီႈမိူင်းၵွၵ်ႇ ထူဝ်းမႃးလႆႈႁပ်ႉသၢႆၵမ်း။ တွင်ႈတၼ်းမီးၽႂ်ထၢမ်ၼႆႉ မီးၽႂ်ထၢမ်ၵေႃႈ မီးၽႂ်ထၢမ်ၼႃႇ။ ဢေႃႈၶႃႈ တႅမ်ႈဝႆႉဝႃႈ တႅမ်ႈဝႆႉၶႃႈ တႅမ်ႈယဝ်ႉၶႃႈ တႅမ်ႈယဝ်ႉ တႅမ်ႈယဝ်ႉ ၵမ်းၵႂႃႇသူင်ႇလႄႈၼႃႇ။ ဢၼ်တီႈပဵၼ်မွၵ်ႇၵွၼ်ၼၼ်ႉၼႃႇ ဢၼ်တီႈသူင်ႇၵႂႃႇပဵၼ်ႁၢင်ႈမွၵ်ႇၵွၼ်ၼၼ်ႉၼႃႇ။ သၢဝ်တႆးမိူင်းသူႈ 062-428 ဢၼ်ၼႆႉမီး 81 ၶႃႈ 81 ၼႆႉ လႅၵ်ႈႁႂ်ႈၶႃႈၼႃႇ 81 ၼႆႉ မၼ်းပိူၼ်ႈၸႂ်ႉၶႃႈ 81 ၼႆႉ ပိူၼ်ႈသိုဝ်ႉယူႇတေႃႇႁဝ်း ပိူၼ်ႈႁၵ်ႉႁဝ်းၼႃႇ 81 ၼႆႉ ယႃႇပေၸႂ်ႉ။ ၸိုဝ်ႈဝႃႈ သႅင်သႅင်ၶႃႈၼေႃႈ။ 099137 ဢၼ်ၼႆႉ လႅၵ်ႈမႂ်ႇၶႃႈၼႃႇ လႅၵ်ႈမႂ်ႇ ႁႃမႂ်ႇၶႃႈ။ ထႅင်ႈၵေႃႉ ယိင်းတႆး 099-243-9478 ဢၼ်ၼႆႉလီၶႃႈဢေႃႈ ဢၼ်ၼႆႉလီၵူႈတူဝ်ၶႃႈၼေႃႈ။ ထႅင်ႈၵေႃႉ မေႃႁွမ် မေႃႁွမ်တီႈမႃႇ 094-603-8063 ဢၼ်ၼႆႉ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼႃႇ ဢမ်ႇလီၶႃႈ ဢမ်ႇလီ။ ထႅင်ႈၵေႃႉ ၸၢႆးၸၢႆး 096-639-69334 ဢၼ်ၼႆႉလႆႈဢေႃႈၶႃႈ။ 094-591-7134 ဢၼ်ၼႆႉ ဢမ်ႇလီၶႃႈ ႁႃမႂ်ႇၼႃႇ။ မႂ်ႇသုင်ၶႃႈ ပေႃႈသြႃႇႁဝ်းၶႃႈ မႂ်ႇသုင်ၶႃႈ။ 082-14-6964 ဢၼ်ၼႆႉ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼႃႇ။ 096-915-6497 ဢၼ်ၼႆႉလီၶႃႈဢေႃႈ။ 099-854-5714 ဢၼ်ၼႆႉၵေႃႈလီၶႃႈ။ မႂ်ႇသုင်ၶႃႈ ပေႃႈသြႃႇ မႂ်ႇသုင်ၶႃႈဢေႃႈ မႂ်ႇသုင်မိူၼ်ၵၼ်ၶႃႈ။ ယိၼ်းၸူမ်းၶႃႈ။ ၶွပ်ႈၶုၼ်း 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 ၶွပ်ႈၸႂ်ၶႃႈ ၶွပ်ႈၸႂ် ၶွပ်ႈၸႂ် ၶွပ်ႈၸႂ်ၶႃႈ ၶွပ်ႈၸႂ်။ 094 065 065 ၼႆႉ ႁႃမႂ်ႇၼႃႇ။ မႂ်ႇသုင်ၶႃႈ ယိၼ်းၸူမ်းၶႃႈ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ ၶႃႈ မႂ်ႇသုင်ၶႃႈ။ 061 954 4266 ဢေႃႈ ၶႅမ်ႉၸႅင်ႈၶႃႈ။ ဢၼ်ၼႆႉတႄႉ လီၶႃႈ လီတႄႉတႄႉၶႃႈ။ 098 782 2874 ဢၼ်ၼႆႉပဵၼ်သထေးၼႆႉ ပေႃးၸႂ်ႉၸိူင်ႉၼႆၼႆႉ ပဵၼ်သထေး။ 098 782 2874 ပေႃးၸႂ်ႉၸိူင်ႉၼႆၼႆႉ မီးငိုၼ်းၼမ်ၸႃႉၼႆႉ မီးငိုၼ်းၼမ်ဢႃႈ လႆႈငိုၼ်းၼမ်လိူဝ်ပိူၼ်ႈဢႃႈ။ 087 369 099 384 3196 ဢၼ်ၼႆႉ ဢဝ်ႁႃမႂ်ႇၵႃႈ ဢမ်ႇလီ။ 066 152 327 ဢၼ်ၼႆႉ ႁႃမႂ်ႇၵႃႈ ဢမ်ႇလီ။ 086 312 4689 ဢၼ်ၼႆႉ ႁႃမႂ်ႇၵႃႈ ဢမ်ႇလီ။ 099 327 7659 ဢၼ်ၼႆႉ ဢမ်ႇလီၶႃႈ ႁႃမႂ်ႇၶႃႈ။ 061 8082 260 ဢၼ်ၼႆႉ ႁႃမႂ်ႇၶႃႈၼေႃႈ။ 099 148 6931 ဢၼ်ၼႆႉ ႁႃမႂ်ႇၶႃႈ ဢမ်ႇလီၶႃႈ။ 094 824 6474 ၶႃႈၼေႃႈ။ လီယူႇၶႃႈ။ 081 472 6585 ၼႆႉ ႁႃမႂ်ႇၶႃႈ။ 091 617 0720 ႁႃမႂ်ႇၶႃႈ။ 093 318 2257 ႁႃမႂ်ႇၶႃႈၼေႃႈ။ 091 428 7296 ၸႂ်ႉလႆႈယူႇ။ ၵူၺ်းၵႃႈ ဢထိပ်ႉပႄႇတႄႉ ပွင်ႇဝႃႈ 72 ၼႆႉ မၼ်းမီးငိုၼ်းၼႆဝႃႈ ၸႂ်ႉလႆႈၶႃႈ။ 080 436 3523 ႁႃမႂ်ႇၶႃႈဢေႃႈ။ 098 462 9134 ႁႃမႂ်ႇၶႃႈ။ 082 457 5364 ဢၼ်ၼႆႉလီၶႃႈ လီတႄႉတႄႉၶႃႈ။ 086 117 4244 လီတႄႉတႄႉၶႃႈ။ 096 928 2581 ႁႃမႂ်ႇၶႃႈၼေႃႈ။ 099 389 4524 ဢၼ်ၼႆႉလီၶႃႈ လီတႄႉတႄႉၶႃႈ။ 061 835 534 ၼႆႉ ႁႃမႂ်ႇၶႃႈ ႁႃမႂ်ႇၶႃႈၼေႃႈ။ 082 249 2262 ဢၼ်ၼႆႉလီၶႃႈ။ 098 735 236 ႁႃမႂ်ႇၶႃႈ ႁႃမႂ်ႇ။ 082 431 1328 ႁႃမႂ်ႇၶႃႈ။ 082 484 7653 ႁႃမႂ်ႇၶႃႈ။ 094 215 3569 ဢၼ်ၼႆႉ ႁႃမႂ်ႇၶႃႈ။ 066 152 278 ၼၼ်ႉမီး 27 ၶႃႈ၊ 27 ၼႆႉ မၼ်းမီးငိုၼ်းၶႃႈ။ 099 047 597 ၼႃႇ ႁႃမႂ်ႇၶႃႈ။ 095 002 0887 ႁႃမႂ်ႇၶႃႈၼေႃႈ။ ႁႃမႂ်ႇၶႃႈ။ ၵမ်းၼႆႉ ၶႃႈတေဢၢၼ်ႇၼႄၶေႃႈၵႂၢမ်း ၵႂၢမ်းၶႅမ်ႉၶႅမ်ႉ ပဵၼ်ၵႂၢမ်းၶႅမ်ႉၶႅမ်ႉၼႃႇ။ မုင်ႈမွင်း ဢၼ်လီလိူဝ်ပိူၼ်ႈ၊ မုင်ႈမွင်းသူးတွင်း ႁႂ်ႈလီလိူဝ်ပိူၼ်ႈ ယိူင်းဢၢၼ်း ႁႂ်ႈထိုင်တီႈ ဢၼ်လီလိူဝ်ပိူၼ်ႈ ယိူင်းဢၢၼ်း ႁႂ်ႈလႆႈဢၼ်ၶႅမ်ႉ ဢၼ်လီ လႄႈ ဢၼ်ၵျိူၵ်ႈလိူဝ်ပိူၼ်ႈ။ ၼႆႉပဵၼ်တၢင်းယိူင်းဢၢၼ်း ၼႆႉပဵၼ်တၢင်းမုင်ႈမွင်း။ ၵူၼ်းၵူႈၵေႃႉ ၶႂ်ႈလႆႈလွင်ႈလီလိူဝ်ပိူၼ်ႈ ၶႂ်ႈလႆႈလွင်ႈၶႅမ်ႉလိူဝ်ပိူၼ်ႈ ၶႂ်ႈလႆႈလွင်ႈဢၼ်လူဝ်ႇလႄႈ ဢၼ်မႅၼ်ႈၸႂ်လိူဝ်ပိူၼ်ႈ မုင်ႈမွင်းဢၼ်လီလိူဝ်ပိူၼ်ႈဝႆႉ မုင်ႈမွင်းဝႆႉဢၼ်လီလိူဝ်ပိူၼ်ႈ ပဵၼ်တၢင်းယိူင်းဢၢၼ်းၸဝ်ႈၵဝ်ႇ။ ၵူၺ်းၵႃႈ ႁႂ်ႈႁၢင်ႈႁႅၼ်းဝႆႉ ႁႂ်ႈႁၢင်ႈႁႅၼ်းတူဝ်တၼ်းဝႆႉ လွင်ႈႁၢႆႉလိူဝ်ပိူၼ်ႈ ၸင်ႇမႃးထိုင်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶေႃႈၵႂၢမ်းဢၼ်ဝႃႈ ယိူင်းဢၢၼ်းဝႆႉ ဢၼ်ၶႅမ်ႉလိူဝ်ပိူၼ်ႈ ယိူင်းဢၢၼ်းဝႆႉ ဢၼ်လီလိူဝ်ပိူၼ်ႈ ၶႂ်ႈလႆႈ ဢၼ်ၶႅမ်ႉလိူဝ်ပိူၼ်ႈ ၶႂ်ႈလႆႈဢၼ်လီလိူဝ်ပိူၼ်ႈ ဢၼ်ၼၼ်ႉပဵၼ်တၢင်းယိူင်းဢၢၼ်း ပဵၼ်တၢင်းမုင်ႈမွင်းႁဝ်း။ ၵူၺ်းၵႃႈ ႁႂ်ႈလႆႈမီးသတိ ဝီႇရိယ ၺၢၼ်ႇပိင်ႇၺႃႇ သတိ ၺၢၼ်ႇပိင်ႇၺႃႇ ၸပ်းတူဝ်တႃႇသေႇ ယႃႇပေလူင်တူဝ် လိုမ်းၶိင်းလႃးလႃး ႁႂ်ႈလႆႈမီးသတိ ဝီႇရိယ လီလီ ႁၢင်ႈႁႅၼ်းဝႆႉ လွင်ႈဢၼ်ႁၢႆႉလိူဝ်ပိူၼ်ႈ ၸင်ႇပဵၼ်မႃးလႆႈ။ ဢၼ်ၶေႃႈထီႉသွင်ၼႆႉ ႁၢင်ႈႁႅၼ်းဝႆႉလီလီ လႄႈ မီးသတိ မီးၺၢၼ်ႇပိင်ႇၺႃႇ ၼႃႈ ၶေႃႈထီႉသွင်ၼႆႉၼႃႈ။ ၶေႃႈထီႉၼိုင်ႈသမ်ႉ မုင်ႈမွင်း ယွၼ်းသူး လႅၼ်ႈၸူး ဢၼ်ႁဝ်းၶႂ်ႈလႆႈ လွင်ႈလီ လွင်ႈၶႅမ်ႉ ဢၼ်လီလိူဝ်ပိူၼ်ႈ ဢၼ်ၼၼ်ႉပဵၼ်တၢင်းယိူင်းဢၢၼ်းႁဝ်း ပဵၼ်တၢင်းမုင်ႈမွင်းႁဝ်း လႄႈ ႁဝ်းလႅၼ်ႈၸူး။ ၵူၺ်းၵႃႈ ၶေႃႈထီႉသွင်သမ်ႉ ႁႂ်ႈႁၢင်ႈႁႅၼ်းတူဝ်တၼ်းဝႆႉ ႁႂ်ႈလႆႈမီးသတိ ၺၢၼ်ႇပိင်ႇၺႃႇဝႆႉ ပုၼ်ႈတႃႇဢၼ်ႁၢႆႉလိူဝ်ပိူၼ်ႈ ၸင်ႇမႃးထိုင် ၼႃႈ။ မၢင်မဵဝ်းၵေႃႈ ၵႂၢမ်းသွင်ၶေႃႈၵေႃႈ လၢတ်ႈမိူဝ်ႈလဵဝ်ၵၼ် ၵူၺ်းၵႃႈ ဢထိပ်ႉပႄႇမၼ်းၵေႃႈ မိူၼ်ပၼ်သတိ ၶေႃႈထီႉသွင် လႄႈ ပၼ်ႁႅင်းၸႂ် ၶေႃႈထီႉၼိုင်ႈ။ ႁဵတ်းၵၢၼ်သင်ၵေႃႈယဝ်ႉ ပေႃးဢွင်ႇ ၼႃႈ ႁဵတ်းၵၢၼ်သင်ၵေႃႈယဝ်ႉ ပေႃးဢွင်ႇ ပဵၼ်ၽူႈႁိူဝ်ႈႁိူင်း ပေႃးဢွင်ႇ ပဵၼ်ၽူႈမႂ်ႇသုင်ႁိူဝ်ႈႁိူင်း ပေႃးဢွင်ႇ ပဵၼ်ၽူႈၶိုၼ်ႈယႂ်ႇႁိူဝ်ႈႁိူင်း။ ၵူၺ်းၵႃႈ မိူဝ်ႈလႂ်လႄႈ ၸဝ်ႈၵဝ်ႇ ပဵင်းၸႂ် ပေႃးၸႂ် တင်းတူဝ်တင်းၸႂ် ယိူင်းဢၢၼ်း ႁဵတ်းပုၼ်ႈတႃႇႁိူဝ်ႈႁိူင်း။ သင်ဝႃႈ ၵၢၼ်ႁိူဝ်ႈႁိူင်း ၵၢၼ်ၶိုၼ်ႈယႂ်ႇႁိူဝ်ႈႁိူင်း ပဵၼ်မႃးၵေႃႈ ပဵၼ်တၢင်းဢွင်ႇမၢၼ်။ သင်ဝႃႈဢမ်ႇထိုင်တီႈ ၵေႃႈပဵၼ်လိၼ်မိူင်း။ ပေႃးဢွင်ႇ ႁိူဝ်ႈႁိူင်း၊ ပေႃးဢမ်ႇဢွင်ႇ ပဵၼ်လိၼ်မိူင်း။ သတိလီလီ ဝႆႉသတိလီလီ မီးသတိလီလီ သတိ ဝီႇရိယ ၺၢၼ်ႇပိင်ႇၺႃႇ ယူႇၵႂႃႇၸွမ်း တူဝ်ႁဝ်းတႃႇသေႇ။ လူဝ်ႇမီးသတိ ဝီႇရိယ ၺၢၼ်ႇပိင်ႇၺႃႇ ယူႇၵႂႃႇၸွမ်းသတိ လၢတ်ႈၵႂႃႇၸွမ်းသတိ ႁဵတ်းၵႂႃႇၸွမ်းသတိတႃႇသေႇ။ ၸႂ်ၼိမ် ၸႂ်ၼိမ်ၼိမ်ဝႆႉ၊ ၸႂ်လီ ၸႂ်ၼိမ် မီးသတိလီလီဝႆႉ။ တၢင်းယိူင်းဢၢၼ်း ၵၢၼ်ငၢၼ်းၼၼ်ႉ သင်ဝႃႈၶတ်းၸႂ်လႄႈ ၶတ်းၸႂ်တႄႉတႄႉ ဢွမ်ႇလွမ်ႈၽွမ်ႉၵၼ်ၼႆၸိုင် တေပူၼ်ႉၸၢတ်ႈၶီႈၶႃႈ။ ပေႃးဢွမ်ႇလွမ်ႈၽွမ်ႉၵၼ် ၶတ်းၸႂ်မိူၼ်ၵၼ် ယိူင်းဢၢၼ်းမိူၼ်ၵၼ် တၵ်းပူၼ်ႉပၢၼ်ၶီႈၶႃႈ။ ၵၢၼ်သင်ၵေႃႈယဝ်ႉ ယႃႇပေလိုမ်း လွင်ႈတူဝ်ထူပ်း လွင်ႈၵတ်းယဵၼ်။ ပေႃးမီးတူဝ်ထူပ်း ဢဝ်တၢင်းၵတ်းယဵၼ် မႃးထတ်းသၢင် ၼႂ်းသတိၺၢၼ်ႇပိင်ႇၺႃႇၸဝ်ႈၵဝ်ႇ။ လွင်ႈၼႆႉ တိုၼ်းပဵၼ်လွင်ႈဢွင်ႇပေႉ။ ယႃႇပေလၢတ်ႈလွင်ႈၸင်း ယႃႇပေလၢတ်ႈလွင်ႈၸင်း။ လွင်ႈလမ် ယႃႇပၼ်ပိူၼ်ႈႁၼ် ဢဝ်ၶၢဝ်ႁူမ်ႇဝႆႉ ဢဝ်ၶၢဝ်ႁူမ်ႇဝႆႉ။ မိူဝ်ႈမီးတိုဝ်ႉတၢင်း ၵျွၵ်းသုင်သုင် ၸိုၼ်ႈၽိုတ်ႉ ၸိုၼ်ႈႁႅင်း ၶတ်းၸႂ် ႁႂ်ႈပူၼ်ႉလွတ်ႈ တေဢမ်ႇလႆႈၶၢမ်ႇတုၵ်ႉၶထႅင်ႈ။ ပေႃးႁဝ်းၶတ်းၸႂ် ၸိုၼ်ႈႁႅင်းၽွမ်ႉၵၼ် ပေႃးၼႆၸိုင် ႁဝ်းတေပူၼ်ႉၸၢတ်ႈပၢၼ်တုၵ်ႉၶ ပူၼ်ႉပၢၼ်ၶီႈၶႃႈ ဢွၵ်ႇပူၼ်ႉလွင်ႈပၢၼ်ၶီႈၶႃႈလႆႈဢမ်ႇႁၢင်ႉ။ ၶေႃႈၵႂၢမ်းၶႅမ်ႉၶႅမ်ႉ။ တႅမ်ႈမႃးထႅင်ႈၶႃႈ တႅမ်ႈမႃးထႅင်ႈ တေတူၺ်းမၢႆၽူင်းၵေႃႈ တႅမ်ႈမႃးထႅင်ႈ။ မိူဝ်ႈၵႆႈတိုၵ်ႉဢၢၼ်ႇၵႃႇထႃႇၶႃႈၼႃႇ ဢၢၼ်ႇၵႃႇထႃႇ ၵႃႇထႃႇၼႆႉ ပဵၼ်ၵႃႇထႃႇ တိုၼ်ႇ ပဵၼ်ၵႃႇထႃႇတိုၼ်ႇ။ ၵူၼ်းႁဝ်းၼႆႉ ႁႂ်ႈလႆႈမီးသတိ ဝီႇရိယ ၺၢၼ်ႇပိင်ႇၺႃႇ ယူႇၵႂႃႇၸွမ်း။ ပေႃးႁဝ်းမီးသတိ ႁဝ်းမီးသမႃႇထိ မိူဝ်ႈႁဝ်းမီးသတိ မိူဝ်ႈႁဝ်းမီးသမႃႇထိလီ တေလၢတ်ႈၸိူင်ႉႁိုဝ် တေႁဵတ်းၸိူင်ႉႁိုဝ် ၵူႈယၢင်ႈ ၵူႈယၢင်ႈ ယၢင်ႈၽၢတ်ႇတိၼ်ႁဝ်းၼႆႉ ယၢင်ႈၵႂႃႇၵမ်းယၢင်ႈ ၵမ်းယၢင်ႈ ယၢင်ႈႁႂ်ႈမၼ်ႈၸႂ် ယၢင်ႈၸွမ်းသတိ ၼၼ်ႉပိူၼ်ႈႁွင်ႉဝႃႈယၢင်ႈ။ တေလၢတ်ႈ မိူဝ်ႈဝူၼ်ႉ မိူဝ်ႈၸဵၼ်းၸႃး ႁႂ်ႈထတ်းသၢင် ၼႂ်းႁူဝ်ၸဝ်ႈၵဝ်ႇ ထတ်းသၢင်ယဝ်ႉ မႅၼ်ႈယဝ်ႉ ၸိုဝ်ႈၸႂ်ႈယဝ်ႉ မီးၽွၼ်းလီယဝ်ႉ ထိုင်ၶၢဝ်းယၢမ်းယဝ်ႉ ႁႂ်ႈလၢတ်ႈ ၼႃႇ ႁႂ်ႈလၢတ်ႈ ၸႅင်ႈၸႅင်ႈလႅင်းလႅင်း လႄႈ ႁဵတ်းၸွမ်း ၸိုၼ်ႈႁႅင်းၽွမ်ႉၵၼ် တိုၼ်းဢွၵ်ႇလွတ်ႈပူၼ်ႉပၢၼ်ၶီႈၶႃႈဢမ်ႇႁၢင်ႉ။ 061-932-4990။ တူဝ်လႂ်ပဵၼ်တူဝ်ငိုၼ်းမၼ်းၼႃႇ ႁႃႉ တူဝ်လႂ်ပဵၼ်တူဝ်ငိုၼ်း ႁႃမႂ်ႇၶႃႈၼႃႇ။ 099-234-624 ၼႃႇ ၸႂ်ႈလႄႈၶႃႈ။ 091-307-1890 ႁႃမႂ်ႇၶႃႈ။ 066-024-7462 ႁႃမႂ်ႇၶႃႈ ႁႃမႂ်ႇ ႁႃမႂ်ႇၶႃႈ။ ႁႃဢၼ်မႂ်ႇမႂ်ႇ ႁႃဢၼ်လီလီ။ 0969-609-0828 ႁႃမႂ်ႇၶႃႈ ၼႃႇ။ ၼၢင်းၸေႃႇႁၢၼ်ႇ ႁႃမႂ်ႇၶႃႈၼႃႇ ႁႃမႂ်ႇၶႃႈ။ ၼၢင်းၼူၼ်းႁွမ် 098-763-5686 ႁႃမႂ်ႇၶႃႈ။ ပေႃးဝႃႈမီး 76 76 ၼႆ ပိူၼ်ႈၸႂ်ႉၶႃႈ။ ၼၢင်းသၢဝ်ဢေး 085-022-9208 ႁႃမႂ်ႇၶႃႈ။ ယွတ်ႈတႆး 083 ဢၢၼ်ႇတၼ်းဢဝ်ၶႃႈ။ ၼွင်ႉၶႆႇ 099-095-3924 ႁႃမႂ်ႇၶႃႈ။ ႁႃႉ ႁႂ်ႈသုၼ်မီးတူဝ်လဵဝ်ၵူၺ်း ဢၼ်ၶႅမ်ႉၶႅမ်ႉ ႁႂ်ႈသုၼ်မီးတူဝ်လဵဝ်ၵူၺ်း။ 099-023-5538 ႁႃမႂ်ႇၶႃႈ။ ယိင်း ၸူမ်းၶႃႈ။ လေႃး လေႃး ဢူၺ်း ၵွၼ်ႇၸႃႉဢၢၼ်ႇလႆႈၼႆႉၼေႃႈ ယိၼ်းၸူမ်းၶႃႈ။ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ ယိၼ်းၸူမ်းမိူၼ်ၵၼ်ၶႃႈ။ 082 မႃးမႂ်ႇ မႃးမႂ်ႇ မႃးမႂ်ႇၼႃႈ။ 094 415 3292။ ပေႃးပဵၼ်ၵူၼ်းဝၼ်းဢႃးတိတ်ႉ တေလႆႈၸႂ်ႉမၢႆၽူင်းၸိူင်ႉႁိုဝ်ၼေႃႈ။ ဝၼ်းဢႃးတိတ်ႉ 5156၊ 51569 ၼႃႈ၊ 51569။ 065 221 3814 ႁႃမႂ်ႇၶႃႈ။ ယွတ်ႈတႆး 083 978 6298 ဢၼ်ၼႆႉလီၶႃႈ လီ။ ၶမ်းၼွင်ႉ 097 805 52682 ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ။ ယိၼ်းၸူမ်းၶႃႈ။ ၼၼ်ႉလႄႈၶႃႈ ယိၼ်းၸူမ်းၶႃႈ။ 061 9324 990 ၸၢႆးတႃႉ ၸႂ်ႉလႆႈ ၸႂ်ႉလႆႈ ယႃႇပေၸႂ်ႉႁိုင်ၼႃႈ ယႃႇပေၸႂ်ႉႁိုင် ပေႃးမီးငိုၼ်းၼေႃႈ သိုဝ်ႉမႂ်ႇ ဢၼ်ၶႅမ်ႉၶႅမ်ႉ။ ၼွင်ႉၶႆႇ 065 230 05 ဢၼ်ၼႆႉဢမ်ႇလီၶႃႈ ၼွင်ႉၶႆႇၼႆႉဢမ်ႇလီ ဢဝ်ပႅတ်ႈႁႂ်ႈၼႃႈ ပိူဝ်ႇထူဝ်းဢမ်ႇလီ။ 063 475 9977။ တူဝ်ငိုၼ်းမၼ်းပႃးၵႄႈၼေႃႈ ပေႃးၵႂႃႇသိုဝ်ႉႁႂ်ႈမီးတူဝ်ငိုၼ်းၼႆၼႃႇ။ သူမ်သၢႆး 061 8988 372 ဢၼ်ၼႆႉမၼ်းလီႁႃမႂ်ႇၼႃႇ။ 061 6965 5484 ဢၼ်ၼႆႉၼႃႇ။ ၸႂ်ႉလႆႈၵႂႃႇၼႃႇ ၸႂ်ႉလႆႈ။ ပေႃးသြႃႇၵိုတ်းၵႂႃႇၼႆႉ ပေႃးဝႃႈဢၢၼ်ႇၺႃးၸိုဝ်ႈဝႃႈသူမ်သၢႆး လူဝ်ႇလႆႈသူင်ႇတဵၼ်းပၼ်သူမ်သၢႆးၼႆႉ တဵၼ်းသူမ်သၢႆးဢူၼ်းငိုၼ်းမႃး ပႆႇလႆႈသူင်ႇ ၶုၵ်းၸႂ်လႄႈ လူဝ်ႇၵႂႃႇသူင်ႇတဵၼ်း ပႆသၼီး 082 447 2143 ႁႃမႂ်ႇၼႃႇ မၼ်းပႆႇလီ ႁႃမႂ်ႇၶႃႈ။ 094 608 4530 မၼ်းပႆႇလီၶႃႈ ႁႃမႂ်ႇၼႃႇ။ ယိၼ်းၸူမ်းၼမ်ၼမ်ၶႃႈ ဢေႃႈၶႃႈ ယိၼ်းၸူမ်းၼမ်ၼမ်ၶႃႈ။ တူၺ်းပၼ်ၽွင်ႈၶႃႈ ဢေႃႈၶႃႈ 098 288 82895 ဢၼ်ၼႆႉပဵၼ်သထေးလူင်ၼႃႇ ပဵၼ်သထေးလူင်ဢႃႉ မီးငိုၼ်းၼမ်ထူၼ်ႈဢႃႉ မီးငိုၼ်းၼမ်ၶမ်းၼမ်ထူၼ်ႈဢႃႉၼႆႉ ၵေႃႉၼႆႉတႄႉ 098 288 82895 ဢၼ်ၼႆႉ ၵူၼ်းၵေႃႉၼႆႉမီးငိုၼ်းၼမ်ဢႃႉ ပေႃးၸႂ်ႉၵႂႃႇတင်း 3 ပီ 6 ပီ လႆႈငိုၼ်းၼမ်ထူၼ်ႈဢႃႉၼႆႉ ၵေႃႉၼႆႉ ၸႂ်ႉႁိုင်ႁိုင် ၸႂ်ႉ 3 ပီ 6 ပီ ယႃႇပေလႅၵ်ႈၼႃႇ။ ပေႃးဝႃႈမၢႆၽူင်းၶႅမ်ႉဢဝ်ၼႆ ယႃႇပေလႅၵ်ႈ 3 ပီ 6 ပီ ယႃႇပေလႅၵ်ႈၼႃႇ။ မၢႆၽူင်းၼႆႉ ၼိုင်ႈႁိုင် ၼိုင်ႈပၼ်ဢၵျူဝ်းႁဝ်း တူဝ်ထၢတ်ႈႁႅင်းတူဝ်ၼပ်ႉ တူဝ်ၼိုင်ႈပဵၼ်တႃဝၼ်း တူဝ်သွင်ပဵၼ်လိူၼ် တူဝ်သၢမ်ပဵၼ်တူဝ်ၶိင်းၵႅၼ်ႇၶႅင် တူဝ်သီႇပွင်ႇဝႃႈလၢတ်ႈၸႃ တူဝ်ႁႃႈသတိပၺ်ႇၺႃႇ တူဝ်ႁူၵ်းတၢင်းၵျေႃႇသိူဝ်း တူဝ်ၸဵတ်းပဵၼ်ၵူၼ်းၵႆႉ တူဝ်ပႅတ်ႇပဵၼ်ၵူၼ်းမီးငိုၼ်း ပဵၼ်ၵူၼ်းႁတ်းႁၢၼ် ပဵၼ်သထေး တူဝ်ၵဝ်ႈပဵၼ်ၵူၼ်းလႅတ်း တူဝ်သုၼ်ပဵၼ်ယေႃးၵႃႇ။ ဢထိပ်ႉပႄႇ 082 355 23348 ၸႂ်ႉလႆႈၶႃႈ။ 086 919 6782 ဢၼ်ၼႆႉမီး 67 ဢႃႉ ႁႃမႂ်ႇ။ ယိၼ်းၸူမ်းၼမ်ၼမ်ၶႃႈ။ ၼႆၶႃႈ သႃႇထု သႃႇထု ႁႂ်ႈသူတႅမ်ႈလိၵ်ႈတႆးႁဝ်းၼမ်ၼမ်ဢႃႉ။ ပီႈၼွင်ႉတႆးႁဝ်း ၸိူဝ်ႉယႂ်ႇၶိူဝ်းလူင် ပီႈၼွင်ႉတႆး ပီႈၼွင်ႉထႆး ပဵၼ်ပီႈၼွင်ႉၵၼ်။ ႁဝ်းလူဝ်ႇပဵၼ် ႁဝ်းလူဝ်ႇတႅမ်ႈလိၵ်ႈတႆးႁဝ်းၼမ်ၼမ်ၼႃႇ။ ပီႈၼွင်ႉမၢၼ်ႈ ပိူၼ်ႈမေႃႁၵ်ႉၵၼ်တႄႉလူး၊ ပိူၼ်ႈမေႃႁၵ်ႉၵၼ် ပိူၼ်ႈမေႃၸွႆႈၵၼ်ၼႃႇ။ ၵႂၢမ်းမၢၼ်ႈၼႆႉ ပိူၼ်ႈဝႃႈ ဢယေးၵီး တူၺ်းၼီးတႄႉ ၼႆၼၼ်ႉၼႃႇ။ ဢယေးၸီးတူၺ်းၼႆႉတႄႉ ပေႃးဢယေးယႂ်ႇမႃးၼႆႉ ၶဝ်ပဵၼ်လိူတ်ႈလဵဝ်ၵၼ်ၼႃႇ။ မၢၼ်ႈၼႆႉ ပိူၼ်ႈႁၵ်ႉၵၼ် ပိူၼ်ႈၸွႆႈၵၼ်။ တႆးႁဝ်းၵေႃႈ လူဝ်ႇမေႃႁၵ်ႉၵၼ်ၼေႃႈ။ ၶႄႇၶဝ်ၵေႃႈ ႁၵ်ႉၵၼ်ဢေႃႈ။ ၶႄႇတေႃႇၶႄႇ မေႃႁၵ်ႉၵၼ် မေႃၸွႆႈၵၼ်။ မၢၼ်ႈတေႃႇမၢၼ်ႈၵေႃႈ မေႃႁၵ်ႉၵၼ် မေႃၸွႆႈၵၼ်ၼႃႇ။ ပီႈၼွင်ႉတႆးၵေႃႈ လူဝ်ႇတူၺ်းပိူၼ်ႈၼႃႇ။ ႁဝ်းၵေႃႈ လူဝ်ႇမေႃႁၵ်ႉၵၼ် လူဝ်ႇမေႃၸွႆႈၵၼ်ၼႃႇ။ တေလႆႈပဵၼ်ၸိူဝ်ႉၶိူဝ်း ၶိုၼ်ႈယႂ်ႇမႂ်ႇသုင်ၼႃႇ။ ပိူၼ်ႈၼႆႉ ပိူၼ်ႈမေႃႁၵ်ႉၵၼ်ၼႃႇ ပိူၼ်ႈမေႃၸွႆႈၵၼ်ၼႃႇ ပိူၼ်ႈၶိုၼ်ႈယႂ်ႇမႂ်ႇသုင်ဢေႃႈ တူၺ်းလႃႈ။ ႁဝ်းၵေႃႈ လူဝ်ႇမေႃႁၵ်ႉၵၼ် လူဝ်ႇမေႃၸွႆႈၵၼ် မေႃပၼ်တၢင်းႁူႉၵၼ် မေႃသင်ႇသွၼ်ၵၼ် ပႃးၵၼ်ၶိုၼ်ႈယႂ်ႇ ၸၼ်ၵၼ်ၶိုၼ်ႈယႂ်ႇမႂ်ႇသုင် ၸၼ်ၵၼ်ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်းၼႃႇ ၸၼ်ၵၼ်ၶိုၼ်ႈ လီယဝ်ႉႁႂ်ႈလီထႅင်ႈ လၵ်းယဝ်ႉႁႂ်ႈလၵ်းထႅင်ႈ လူၺ်းယဝ်ႉႁႂ်ႈလူၺ်းထႅင်ႈ မၢၵ်ႈမီးယဝ်ႉႁႂ်ႈမၢၵ်ႈမီးထႅင်ႈၼႃႇ။ 0642387859 ဢၼ်ၼႆႉလီယူႇၶႃႈ။ 0988057129 ဢၼ်ၼႆႉႁႃမႂ်ႇၼႃႇ။ တိုၵ်ႉတေဢၢၼ်ႇၼႆႉ မၼ်းလႅတ်ႈၵႂႃႇပႅတ်ႈဢႃႈ။ တိုၵ်ႉတေဢၢၼ်ႇၼႆႉ သမ်ႉပေႃးလႅၼ်ႈၵႂႃႇပႅတ်ႈဢႃႈ။ 0873271660 ၼႃႇ။ ဢၼ်ၼႆႉမၼ်းလီႁႃႉ ႁႃမႂ်ႇ။ 0804930934 ဢၼ်ၼႆႉႁႃမႂ်ႇၼႃႇ။ 062283032 ဢၼ်ၼႆႉၵေႃႈႁႃမႂ်ႇၶႃႈ။ ၵႂၢမ်းမၢၼ်ႈၼႆႉ ၶဝ်တိုၵ်းသူၼ်းၵၼ်ၼႃႇ၊ ၶဝ်သူၼ်းတုမ်ၵၼ်ဝႃႈ တေယိၼ်း မေႇၵီႇ မတေယိၼ်း သူၺ်ႇထီး ၼႆဝႃႈ။ မတေယိၼ်း သူၺ်ႇထီး တေယိၼ်း မေႇၵီႇ ပေႃးတၢႆၵေႃႈပဵၼ်လိၼ်မိူင်း ပေႃးဢမ်ႇတၢႆလႆႈၵၢင်ၸွင်ႈၶမ်း ၼႆဝႃႈ။ ၶဝ်တိုၵ်းသူၼ်းၵၼ် ၶဝ်ၽွမ်ႉၵၼ် လိုပ်ႈပႅတ်ႈမၢၼ်ႈဢၼ်ဢႃႇၼႃႇသိုၵ်း မၢၼ်ႈဢၼ်ယိပ်းဢႃႇၼႃႇသိုၵ်းၼၼ်ႉ ၶဝ်လိုပ်ႈဢႃႇၼႃႇသိုၵ်းပႅတ်ႈၼႃႇ။ ၶဝ်ဢမ်ႇၵျိူၵ်ႈလွင်ႈဢႃႇၼႃႇ ဢၼ်တဵၵ်းတဵင်ၵၼ် ပေႉၵိၼ်ၵၼ် ၼိၵ်ႈၸၢၵ်ႈၵၼ် ၶဝ်ဢမ်ႇၵျိူၵ်ႈ။ လႆႈဝႃႈမၢၼ်ႈၵေႃႈ ႁူလႅင်းတႃလႅင်း တေႃႈလဵဝ်ၼႆႉ ပွင်ႇၸႂ်မႃး ပဵၼ်ၵူၼ်းလီမႃးၼမ်တႄႉတႄႉၼေႃႈ၊ ၶိုၼ်ႈယႂ်ႇမႂ်ႇသုင်မႃးတႄႉတႄႉ။ ၶတ်းၸႂ်ဢၢၼ်ႇပၼ်သူၸဝ်ႈ မၼ်းၵျွၵ်ႉပုၵ်ႉ ၵျွၵ်ႉပုၵ်ႉၶိုၼ်ႈၼႃႇၼႃႇ။ 0823603715 ဢၼ်ၼႆႉႁႃမႂ်ႇၶႃႈ ႁႃမႂ်ႇ။ တႆးတႆး 0983322565 ဢၼ်ၼႆႉလီဢိူဝ်ႈၼႆႉ 565 ၼႆႉ 565 ၼႆႉ ပူၼ်ႉတၢင်းၽၢၼ်ယဝ်ႉၼႃႇ။ ပေႃးၽႂ်မီး 565 ၼႆႉ ပူၼ်ႉတၢင်းၽၢၼ်ယဝ်ႉ။ ပေႃးၽႂ်ၸႂ်ႉ 565 ၼႆႉ တိုၼ်းၽၢၼ် လွင်ႈတၢင်းၽၢၼ်ၼႆႉ ပူၼ်ႉယဝ်ႉ။ ပေႃးၽႂ်ၸႂ်ႉ 565828878 ပေႃးၽႂ်ၸႂ်ႉၸိူင်ႉၼႆၼႆႉ ပူၼ်ႉတၢင်းၽၢၼ်ယဝ်ႉၼႃႇ တိုၼ်းၽၢၼ်ဢႃႈ။ 0958515016 ဢၼ်ၼႆႉႁႃမႂ်ႇၶႃႈ။ 099685 ယဝ်ႉၵေႃႈ 687 ၼၼ်ႉၼႆႉ လီယူႇၶႃႈၼေႃႈ လီယူႇၶႃႈ။ 0962969253 ဢၼ်ၼႆႉၵေႃႈ လီယူႇၶႃႈၼႃႇ။ ၶႆႇၶူဝ်ၶမ်း สวัสดีครับ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ 0634395523 မႂ်ႇသုင်ၶႃႈ ၶႆႇၶူဝ်ၶမ်း။ ပေႃးၶႂ်ႈထၢမ်မၢႆၾူၼ်းၵေႃႈ ထၢမ်မႃးလႄႈ ပေႃးသြႃႇတေတူၺ်းပၼ်။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ႁႂ်ႈယူႇလီမီးငိုၼ်း ႁႂ်ႈယူႇလီမီးငိုၼ်း ၵူႈၵေႃႉၵူႈၵူၼ်းၶႃႈ။ ၶတ်းၸႂ်ႁႃငိုၼ်း ၶတ်းၸႂ်ႁႃတၢင်းႁူႉ ၶတ်းၸႂ်ႁဵၼ်းပိင်ႇၺႃႇ ႁႂ်ႈမေႃပိင်ႇၺႃႇထႅင်ႈ ႁႂ်ႈမီးတၢင်းႁူႉထႅင်ႈ ႁႂ်ႈမီးငိုၼ်းၶမ်းထႅင်ႈ။ မီးယဝ်ႉမီးထႅင်ႈ ႁူႉယဝ်ႉႁူႉထႅင်ႈ လၵ်းယဝ်ႉလၵ်းထႅင်ႈၼႃႇ။ ႁဵတ်းမိူၼ်ပေႃႈသြႃႇလၢတ်ႈၼၼ်ႉလႄႈ ၵူႈၵေႃႉၵူႈၵူၼ်း ယႃႇပေယူႇလၢႆ ယႃႇပေသႄႉၵၼ် ယႃႇပေၼႄးၵၼ် ယႃႇပေလႃႇၵၼ် ၵႂၢမ်းၸင်း ယႃႇပေလၢတ်ႈတေႃႇၵၼ်ၼႃႇ။ ပေႃးၸင်းပိူၼ်ႈ ပိူၼ်ႈၵေႃႈပၢႆႈႁဝ်း၊ ပေႃးလႃႇပိူၼ်ႈ ပိူၼ်ႈၵေႃႈႁၢင်ႇႁဝ်းၼႃႇ။ ယႃႇပေလႃႇပိူၼ်ႈ။ သၼေႇတမီး သၼေႇတမီးၼႆႉ ဢဝ် 878 ၼႃႇ၊ 878 သၼေႇတမီး ၵူၼ်းဝၼ်းသၼေႇၼႃႇ ဢဝ် 878။ မိူင်းၵႆၶႃႈၼေႃႈ၊ ယူႇမိူင်းၵႆ 0987359236 ႁႃမႂ်ႇၶႃႈ ႁႃမႂ်ႇ။ မႂ်ႇသုင်ၶႃႈ။ 061701025441 ႁႃမႂ်ႇၶႃႈ။ 0968686933552 ဢၼ်ၼႆႉလီၶႃႈ။ 09668695533552 လီၶႃႈ။ သဝၢတ်ႇတီႇၶႃႈ မႂ်ႇသုင်ၶႃႈ။ 0991398517 ႁႃမႂ်ႇၶႃႈ။ မၼ်းပႆႇပႃးတူဝ်ငိုၼ်းၶႃႈၼေႃႈ၊ ပႆႇပႃးတူဝ်ငိုၼ်း။ ပေႃးၶႂ်ႈမီးငိုၼ်းၼႃႇ လူဝ်ႇပႃးတူဝ်ငိုၼ်းၶႃႈ။ ပေႃးၶႂ်ႈမီးငိုၼ်းၵေႃႈ လူဝ်ႇပႃးတူဝ်ငိုၼ်းၼႃႇ။ 0624719329 ဢၼ်ၼၼ်ႉလီၶႃႈ လီၶႃႈ။ 0994835687 ဢူဝ်ႈ ဢၼ်ၼႆႉၶႅမ်ႉၵႅၼ်ႇၼႃႇ။ ပေႃးမီး 5665 ၼႆႉ ပူၼ်ႉတၢင်းၽၢၼ်ဢဝ်ဢႃႈ။ တႆး မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႃးၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ မီးပီႈၼွင်ႉမႃးၵေႃႈ မိူဝ်ႈၽုၵ်ႈၵွႆႈတူၺ်းထႅင်ႈၼႃႇ။ မိူဝ်ႈၼႆႉတူၺ်းၵၼ်ၼႆႉၵွၼ်ႇ၊ ႁူပ်ႉၵၼ်ထႅင်ႈမိူဝ်ႈၽုၵ်ႈၶႃႈ။ မႂ်ႇသုင်ၶႃႈ။ ယွၼ်းသူးႁႂ်ႈၵူႈၵေႃႉ ၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ ပေႃးၶႂ်ႈၵပ်းသိုပ်ႇ ၶႃႈႁဝ်းၵေႃႈ ဢၼ်မၢႆၾူၼ်းၶႃႈ 0887896916၊ 0887896916 ၶႃႈ။ 0887896916 ၶႃႈၼေႃႈ။ ၵပ်းသိုပ်ႇမႃးၶႃႈၼႃႈ။ ပေႃးၶႂ်ႈလႆႈၶူဝ်းသွင်ႇလီ တီႈပၢင်လူင် မိူင်းတႆးၼႃႇ မီးတီႈပၢင်လူင်ၶႃႈ။ သွၵ်ႉၵျႃႇတမီး သွၵ်ႉၵျႃႇၼႆႉ 635 6365 ၼႃႇ၊ 635 6365၊ 6359 63659 ႁႂ်ႈၼႆၼႃႇ။ ၶႃႈ မႂ်ႇသုင်ၶႃႈ ယိၼ်းၸူမ်းၶႃႈ။ ၶွပ်ႈၸႂ် ၶွပ်ႈၸႂ် ၶွပ်ႈၸႂ်ၶႃႈ။